ในตอนนี้ เมื่อไรก็ตามที่เราใช้ความรู้สึกมากำกับการกระทำ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း တႆးၵေႃႉႁၵ်ႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ ၽူႈထွမ်ႇငိၼ်းတင်းသဵင်ႈၶႃႈ မႂ်ႇသုင်ၶႃႈ။ ใกล้จะสอบแล้ว เราจะอ่านหนังสือ หรือดูละครดี ความคิดที่ว่า မႂ်ႇသုင်ၶႃႈ မႂ်ႇသုင်ၶႃႈ။ พักหัวสักหน่อย ขอดูละครก่อนก็แล้วกัน แล้วค่อยมาอ่านหนังสือ แล้วจู่ๆ กว่าจะรู้ตัวก็ดึกแล้ว ได้เวลาเข้านอน เพราะง่วงเต็มที สุดท้ายก็ไม่ได้อ่านหนังสือสำหรับเตรียมสอบ อย่างนี้เป็นต้น ความรู้สึกว่าไม่อยากทำในตอนนี้ เกิดมาจากการขาดซึ่งแรงจูงใจ หรือเหตุผลดีๆ ในการกำกับความตั้งใจที่จะทำใน မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ဢဝ်တၢင်းႁူႉ ၼေႃႈ မႃးတွၼ်ႈၵၼ် ၸုၵ်းၸူၼ်း ဢၼ်ပႆႇလႆႈတူၺ်းမၢႆၽူင်းၼႆႉ ၸုမ်းပႆႇလႆႈတူၺ်းမၢႆၸၢၵ်ႈလၢတ်ႈၼႆႉ ဢဝ်တၢင်းႁူႉမႃးတွၼ်ႈၵၼ်ၵွၼ်ႇ။ တၢင်းႁူႉ ႁဵတ်းႁႂ်ႈၼႃႈၵၢၼ် ၸဵဝ်းဢွင်ႇႁႃႉ ၼၢၼ်းဢွင်ႇ မၼ်းယူႇတီႈတူဝ်ၸဝ်ႈၵဝ်ႇ ၵမ်ႈၼမ်ယဝ်ႉ ၼႆဝႃႈၼႃႇ။ မၼ်းယူႇတီႈတူဝ်ၸဝ်ႈၵဝ်ႇ ၵမ်ႈၼမ်ယဝ်ႉ။ ၶေႃႈထီႉၼိုင်ႈ ၸဝ်ႈၵဝ်ႇၼႆႉ ယႃႇပေၼႄးပိူၼ်ႈ ၼႃႇ ယႃႇပေၼႄးပိူၼ်ႈ။ ႁႂ်ႈပဵၼ်ၵူၼ်းတီႈ မေႃယုၵ်ႉယွင်ႈပိူၼ်ႈ မေႃယၢင်ႈဢၢမ်းပိူၼ်ႈ။ ပေႃးႁဝ်းယုၵ်ႉယွင်ႈပိူၼ်ႈ ပေႃးႁဝ်းဢၢမ်းပိူၼ်ႈ ႁဝ်းၵေႃႈတေလႆႈၸႂ်ပိူၼ်ႈ။ ပေႃးလႆႈၸႂ်ပိူၼ်ႈ ၼႃႈၵၢၼ်ႁဝ်းၵေႃႈဢွင်ႇငၢႆႈ ပိူၼ်ႈၵေႃႈမိုတ်ႈႁဝ်းငၢႆႈ ၵၢၼ်ႁဝ်းၵေႃႈယဝ်ႉတူဝ်ႈငၢႆႈယဝ်ႉ ၼႆဝႃႈ။ ၶေႃႈထီႉၼိုင်ႈ။ ၶေႃႈထီႉသွင် ယႃႇပေၶတ်းၸႂ် ႁၢမ်ႈဝႆႉၵူၼ်းၵေႃႉဢၼ် ဢမ်ႇႁၵ်ႉႁဝ်းၼႃႇ။ မိူၼ်ၼင်ႇ ၵူၼ်းယိင်းၵူၼ်းၸၢႆးၼႆႉ မၢင်ၵေႃႉၼႆႉ မေးၶဝ်ၶႂ်ႈၵႂႃႇ ၶႂ်ႈၵႂႃႇ ပၼ်ႁဝ်းၵႂႃႇလႃႈသူ ႁဝ်းဢမ်ႇၶႂ်ႈယူႇၸွမ်းသူဝႃႈ ႁဝ်းဢိမ်ႇသူ ႁဝ်းပိူဝ်ႇသူ ႁဝ်းၸၢၼ်ႈသူဝႃႈ ႁဝ်းၸင်းသူ ႁဝ်းၸႂ်သဵင်ႈဝႃႈ ပၼ်ႁဝ်းၵႂႃႇလႃႈၼႆ ပေႃးၵေႃႉၼၼ်ႉယွၼ်းလီလီၼႃႇ ယႃႇပေၶင်ဝႆႉၼႃႇ ယႃႇပေၶင်ဝႆႉ။ ၵူၼ်းႁဝ်းၼႆႉ လူဝ်ႇၸႂ်ႉဢွၵ်းဢေႃပိင်ႇၺႃႇ ထတ်းသၢင်ဝူၼ်ႉတူၺ်းဝႃႈ ယွၼ်ႉသင်လႄႈမၼ်းၶႂ်ႈၵႂႃႇ၊ ယွၼ်ႉသင်လႄႈမၼ်းၸင်းၵဝ်၊ ယွၼ်ႉသင်လႄႈမၼ်းဢိမ်ႇၵဝ်၊ ယွၼ်ႉသင်လႄႈမၼ်းၸၢၼ်ႈၵဝ်၊ ႁဵတ်းသင်လႄႈမၼ်းၶႂ်ႈပႅတ်ႈၵဝ်။ ပေႃးလႆႈယိၼ်းၵႂၢမ်း ၵေႃႉႁၵ်ႉႁဝ်းလၢတ်ႈၸိူင်ႉၼၼ် ႁဝ်းလူဝ်ႇၶိုၼ်းတူၺ်းတူဝ်ၸဝ်ႈၵဝ်ႇ၊ တူၺ်းတၢင်းယၢမ်ႈၸဝ်ႈၵဝ်ႇ၊ တူၺ်းတၢင်းႁဵတ်းၸဝ်ႈၵဝ်ႇ၊ တူၺ်းၼမ်ႉၵတ်ႉၸဝ်ႈၵဝ်ႇ၊ တူၺ်းလွင်ႈယူႇလွင်ႈသဝ်းၸဝ်ႈၵဝ်ႇ၊ တူၺ်းလွင်ႈၼုင်ႈလွင်ႈဝႆ၊ တူၺ်းလွင်ႈၼႃႈၵၢၼ်တႃငၢၼ်း၊ တူၺ်းလၢႆးလႆႈ လွင်ႈမီးငိုၼ်း လွင်ႈၸႂ်ႉၸၢႆႇငိုၼ်း၊ လွင်ႈဢၵျၢင်ႉတၢင်းယၢမ်ႈႁဵတ်းၵေႃႉၵူၼ်းလႂ်၊ လွင်ႈမေႃႁၵ်ႉလႂ်၊ လွင်ႈမေႃလူလွမ်လုမ်းလႃးၶဝ် ၵူႈၶိင်ႇၵူႈယၢမ်းလႂ် ၸႃႉၵႃႈၸိူဝ်းၼႆႉ ႁဝ်းယုပ်ႈယွမ်းတီႈလႂ်ၼႆၵေႃႈ ႁႂ်ႈၶိုၼ်းမေႃတူၺ်းတူဝ်ၸဝ်ႈၵဝ်ႇ။ ယႃႇပေၵႂႃႇႁၢမ်ႈဝႆႉၵေႃႉတီႈၶႂ်ႈၵႂႃႇ။ ပေႃးမၼ်းၶႂ်ႈၵႂႃႇၵေႃႈ လူဝ်ႇပၼ်ၵႂႃႇလီလီ။ ႁဝ်းၵေႃႈလူဝ်ႇမီးတၢင်းႁူႉ။ တူဝ်ႁဝ်းၼႆႉဢမ်ႇမီးၼမ်ႉၵတ်ႉ၊ တူဝ်ႁဝ်းၼႆႉဢၵျၢင်ႉဢမ်ႇလီ၊ တူဝ်ႁဝ်းၼႆႉပိူၼ်ႈႁပ်ႉဢမ်ႇလႆႈၼႆ ႁဝ်းၵေႃႈလူဝ်ႇႁူႉတူဝ်ႁဝ်း။ ပေႃးႁဝ်းႁူႉတူဝ်ႁဝ်းၼႃႇ ႁဝ်းၵေႃႈတေဢမ်ႇၸႂ်လမ်ပိူၼ်ႈ၊ ႁဝ်းၵေႃႈတေဢမ်ႇၸႂ်လဵၵ်ႉၸွမ်းပိူၼ်ႈ။ ပေႃးပိူၼ်ႈၶႂ်ႈၵႂႃႇၵေႃႈ ႁႂ်ႈပၼ်ၵႂႃႇ၊ ယႃႇၶင်ဝႆႉၼႃႇ၊ ယႃႇၶင်ဝႆႉ။ ၶေႃႈထီႉသၢမ် ႁႂ်ႈၶတ်းၸႂ် ႁပ်ႉတၢင်းယုပ်ႈယွမ်းတူဝ်ၵဝ်ႇ ဝႃႈတူဝ်ၵဝ်ႇၼႆႉ ပဵၼ်ၵူၼ်းၸိူင်ႉႁိုဝ် ႁႂ်ႈၶိုၼ်းလွမ်တူၺ်း ဢၵျၢင်ႉတူဝ်ၵဝ်ႇ ႁႂ်ႈၶိုၼ်းဝူၼ်ႉတူၺ်း ၼမ်ႉၵတ်ႉတူဝ်ၵဝ်ႇ ႁႂ်ႈၶိုၼ်းလွမ်တူၺ်း ၽဝတူဝ်ၵဝ်ႇ ထတ်းသၢင်ၶိုၼ်းတူဝ်ၵဝ်ႇ ႁႂ်ႈႁူႉတီႈပွင်ႇ ႁႂ်ႈၸႅင်ႈလႅင်းလီလီ။ ပေႃးၸဝ်ႈၵဝ်ႇပဵၼ်ၵူၼ်းဢမ်ႇမေႃႁၵ်ႉပိူၼ်ႈ ပေႃးၸဝ်ႈၵဝ်ႇပဵၼ်ၵူၼ်းၸၢင်ႈလႃႇ ၸၢင်ႈထႃႉ ၸၢင်ႈပေႃႉၸၢင်ႈႁႅမ် ပေႃးၸဝ်ႈၵဝ်ႇပဵၼ်ၵူၼ်းၸႂ်ၵႅပ်ႈ ဢမ်ႇႁၵ်ႉပေႃႈမႄႈပိူၼ်ႈ ဢမ်ႇႁၵ်ႉပီႈၼွင်ႉပိူၼ်ႈ ပေႃးၸဝ်ႈၵဝ်ႇပဵၼ်ၵူၼ်းဢမ်ႇမေႃၵဵပ်းငိုၼ်း ဢမ်ႇမေႃၸူႉငိုၼ်း ဢမ်ႇမေႃႁွမ်ငိုၼ်း ပေႃးၸဝ်ႈၵဝ်ႇ ႁဵတ်းသင်ၵေႃႈ ဢမ်ႇႁဵတ်းထိုင်တီႈ၊ ႁဵတ်းမဵဝ်းၼိုင်ႈၵေႃႈ ဢမ်ႇပႆႇယဝ်ႉ ၶႂ်ႈႁဵတ်းထႅင်ႈမဵဝ်းၼိုင်ႈ။ ပေႃးၸဝ်ႈၵဝ်ႇ ဢမ်ႇယုမ်ႇၼမ်ႉၵတ်ႉတူဝ်ၸဝ်ႈၵဝ်ႇသေ ႁဵတ်းၼႄၼမ်ႉၼႄတူဝ်လႆႈၸိုင် ၵေႃႉႁၵ်ႉၸဝ်ႈၵဝ်ႇၵေႃႈ ၸၢင်ႈၽၢတ်ႇယၢၼ်ၸဝ်ႈၵဝ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸဝ်ႈၵဝ်ႇလူဝ်ႇလႆႈၶိုၼ်းတူၺ်းတူဝ်ၸဝ်ႈၵဝ်ႇ ႁႂ်ႈမေႃယူႇ မေႃလၢတ်ႈ မေႃႁဵတ်းမေႃသၢင်ႈ ႁႂ်ႈမေႃဢွၼ်ႁူဝ် လုၵ်ႈယိင်းပိူၼ်ႈ မေႃၸူႉငိုၼ်း ႁွမ်ငိုၼ်း ၵဵပ်းငိုၼ်းဝႆႉ တႃႇၶၢဝ်းၼႃႈ။ မိူဝ်ႈသွင်ၵေႃႉၽူဝ်မေး ယူႇၸွမ်းၵၼ် ပႆႇမီးလုၵ်ႈၼႆႉ လူဝ်ႇၵဵပ်းဝႆႉငိုၼ်း။ ပေႃးဝၼ်းၼိုင်ႈမႃး တေမီးလုၵ်ႈ လူဝ်ႇၸႂ်ႉၸၢႆႇၼမ်။ ပေႃးမီးလုၵ်ႈ လူဝ်ႇဢီႈသင်ၵေႃႈလူဝ်ႇသိုဝ်ႉ၊ ႁိူၼ်းၵေႃႈလူဝ်ႇသိုဝ်ႉ၊ ၵႃးၵေႃႈလူဝ်ႇသိုဝ်ႉ၊ တီႈယူႇတီႈသဝ်းၵေႃႈလူဝ်ႇ၊ လွင်ႈၸႂ်ႉမၼ်းၼမ်လႄႈ ၸဝ်ႈၵဝ်ႇ လူဝ်ႇမေႃႁၵ်ႉၸၢတ်ႈပၢၼ်ၸဝ်ႈၵဝ်ႇ၊ မေႃၸူႉငိုၼ်း ၵဵပ်းငိုၼ်း ႁွမ်ငိုၼ်း ၸင်ႇ လုၵ်ႈယိင်းသၢဝ်ပိူၼ်ႈ တေဢမ်ႇၶႂ်ႈပၢႆႈပႅတ်ႈႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းႁၵ်ႉသွင်ၵေႃႉ ပေႃးႁဝ်းႁၵ်ႉပိူၼ်ႈ ႁဝ်းၵေႃႈလူဝ်ႇႁၵ်ႉတူဝ်ႁဝ်း၊ ႁဝ်းလူဝ်ႇႁၵ်ႉဢၵျၢင်ႉႁဝ်း၊ ႁဝ်းလူဝ်ႇႁၵ်ႉတၢင်းႁဵတ်းႁဝ်း၊ ႁဝ်းလူဝ်ႇႁၵ်ႉတၢင်းယၢမ်ႈႁဝ်း၊ ႁဝ်းလူဝ်ႇမေႃလၢတ်ႈမေႃၸႃ၊ လူဝ်ႇမေႃႁဵတ်းမေႃသၢင်ႈ၊ လူဝ်ႇမေႃယုၵ်ႉယွင်ႈၼမ်ႉၸႂ်ၵၼ်၊ ယႃႇပေပေႉၵိၼ်ၵၼ်၊ ယႃႇပေလႃႇၵၼ်၊ ယႃႇပေၼႄးၵၼ်၊ ယႃႇပေထႃႉၵၼ်လႃးလႃး၊ ယႃႇပေပေႃႉၵၼ်လႃးလႃး။ ၵွပ်ႈပိူဝ်ႈတၢင်းႁၵ်ႉၼၼ်ႉ မၼ်းမိူၼ်ၼင်ႇ ၵွၵ်းၵႅဝ်ႈၵူၺ်း။ ၵွၵ်းၵႅဝ်ႈၼၼ်ႉ မၼ်းသႂ် ႁၼ်တၢင်းၼွၵ်ႈတၢင်းၼႂ်း၊ ဢဝ်ၼမ်ႉသႂ်သႂ်ႇ ၵေႃႈလႆႈႁၼ်မၼ်းမီးၼမ်ႉသႂ်။ ၵွပ်ႈပိူဝ်ႈၼမ်ႉသႂ်ၼၼ်ႉ မိူၼ်ၼမ်ႉၸႂ်ၵူၼ်းႁဝ်းသွင်ၵေႃႉ ယူႇၸွမ်းၵၼ် ႁႂ်ႈမေႃႁၵ်ႉၵၼ်၊ ၵႂႃႇတၢင်းလႂ်ၵေႃႈ ႁႂ်ႈလၢတ်ႈၵၼ်၊ တေႁဵတ်းသင်ၵေႃႈ ဢုပ်ႇၵၼ် တိူင်ႇပၢင်ႇၵၼ်။ ၸိူင်ႉၼၼ် ၸင်ႇတၢင်းႁၵ်ႉ မီးတၢင်းယုမ်ႇယမ် မီးတၢင်းယုမ်ႇယမ်ၵၼ် တင်းသွင်ၽၢႆႇ ၼႆႉၸင်ႇႁွင်ႉဝႃႈ ပဵၼ်ၵူၼ်းမေႃပူၵ်းပွင် ၽဝၸဝ်ႈၵဝ်ႇ။ ၼႂ်းၶေႃႈထီႉသၢမ်ယဝ်ႉ မၼ်းမီးၸဵတ်းၶေႃႈၵၼ်၊ မၼ်းလႆႈဢၢၼ်ႇသၢမ်ၶေႃႈၵၼ်၊ မၼ်းမီးၸဵတ်းၶေႃႈ၊ မၼ်းယၢဝ်းၼႃႇ မၼ်းယၢဝ်းၼႃႇ၊ ဢၢၼ်ႇဝႆႉသၢမ်ၶေႃႈ ဢၢၼ်ႇဝႆႉသၢမ်ၶေႃႈၵၼ်။ ၵမ်း ပေႃႈမႄႈပီႈၼွင်ႉၶဝ် မႃးတူၺ်းမၢႆၽူင်း မႃးတူၺ်းမၢႆၸၢၵ်ႈလၢတ်ႈ တေဢမ်ႇတၼ်းလႆႈႁေႃးၼမ်။ ၵမ်ႈၽွင်ႈ ၶႂ်ႈထၢမ် ထၢမ်ၵမ်းလဵဝ်ၵေႃႈလႆႈၼႃႇ။ လုင်းသြႃႇတိုၼ်းတွပ်ႇပၼ်သူၵူႈၵေႃႉ။ မိူဝ်ႈဝႃးၼႆႉ မီးထၢမ်သွင်တီႈၵေႃႈမီး သၢမ်တီႈၵေႃႈမီး။ လုင်းသြႃႇတွပ်ႇသူၵူႈၵေႃႉ။ ပေႃးဝႃႈဢမ်ႇလႆႈတွပ်ႇ တူဝ်လဵဝ်ၼႆၵေႃႈ ၵမ်းၼၼ်ႉၼႃႇ တေၶိုၼ်းတႅမ်ႈပဵၼ်လိၵ်ႈတႆး ႁႂ်ႈတွပ်ႇသူ။ တူဝ်ၼႆႉလီဢိူဝ်ႈ တူဝ်ၼႆႉဢမ်ႇလီၼႆၼႃႇ၊ တူဝ်ၼႆႉမီးငိုၼ်းဢိူဝ်ႈ တူဝ်ၼႆႉမၼ်းဢမ်ႇမီးငိုၼ်းၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထၢမ်တီႈလဵဝ်ၵေႃႈလႆႈၼႃႇ၊ ထၢမ်တီႈလဵဝ်ၵေႃႈလႆႈ။ ပေႃးႁဝ်းထၢမ်ၼမ်ၼႆ မၢင်ၵေႃႉၼႆႉ ၶဝ်ဢမ်ႇတၼ်းလႆႈယိၼ်းလုင်းသြႃႇလၢတ်ႈ။ ပေႃးႁဝ်းထၢမ်ဝႆႉယဝ်ႉၼႆၵေႃႈ ၵႂၢမ်းတွပ်ႇမၼ်းတိုၼ်းတေၶိုၼ်ႈမႃး၊ လုင်းသြႃႇတွပ်ႇပၼ်ၵူႈၵေႃႉယူႇၼႃႇ။ မႂ်ႇသုင်ၶႃႈ လုင်းသြႃႇၼႆၼေႃႈ၊ မႂ်ႇသုင်ၶႃႈ လုင်းသြႃႇ။ ဢၼ်ၼႆႉၼႆႉ 085 503 35031 ဢၼ်ၼႆႉတႄႉ မၼ်းလီၶႃႈ မၼ်းလီ။ 50 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ၊ 50 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ၊ 31 ၵေႃႈဢမ်ႇလီၶႃႈ။ ဢၼ်ၼႆႉမၼ်းလီၶႃႈၼေႃႈ။ ဢဝ်ပႅတ်ႈႁႂ်ႈၼႃႇ။ ဢဝ်ပႅတ်ႈယဝ်ႉၵေႃႈ ၵႂႃႇသိုဝ်ႉမႂ်ႇ။ ၵေႃႈၼႆၸမ်ႉ 914 819 663။ ၵေႃႈၼႆႉ မၼ်းမီး 81 ၼႃႇ၊ 8118 ၼႆႉ ဢမ်ႇလီၸႂ်ႉၼႃႇ၊ 8118 ၼႆႉ ဢမ်ႇလီၸႂ်ႉ။ လပ်းသိင်ႇၼႃႇ၊ ၽဝၸၢတ်ႈပၢၼ်ၼႆႉ မၼ်းႁိူဝ်ႈႁိူင်းလႆႈသေပွၵ်ႈ၊ မၼ်းပဵၼ်သထေးလႆႈၼႃႇ။ ပေႃးၸိူင်ႉၼၼ်ၼႆ မၼ်းလီၸႂ်ႉၼႃႇ။ ဢဝ်ၶႃႈ တူမ်ႈၵိၼ်ၼမ်ႉၶိင်ၼႃႇ၊ တူမ်ႈၵိၼ်ၼမ်ႉၶိင်ၼႃႇ၊ တူမ်ႈၼမ်ႉၶိင်ၵိၼ်ၶႃႈ။ မၼ်းလီ ပဵၼ်ယႃလီၶႃႈ။ ပီႈၼွင်ႉၶဝ် ပေႃးၵိၼ်ၶဝ်ႈၼႆႉၼႃႇ၊ ပေႃးၵိၼ်ၶဝ်ႈယဝ်ႉၼႃႇ ႁႂ်ႈၵိၼ်ၶိင်ၼိုင်ႈဢိတ်းၼိုင်ႈဢိတ်းၼႃႇ၊ ပွၵ်ႇႁႂ်ႈၵိၼ်ၼႃႇ ၶိင်ၼိုင်ႈ တွင်ႉၵႂ်ႈၼႃႇ။ ယဝ်ႉၵေႃႈ ပေႃးဝႃႈ တမ်ႁႂ်ႈပၼ်ႇဢဝ်ၼမ်ႉၵိၼ် ၼိုင်ႈဝၼ်းၼိုင်ႈၵွၵ်းၼႆႉ ယေႃးၵႃႇယဵၼ်း ယေႃးၵႃႇၵိၼ်သႃႇ ယေႃးၵႃႇမရဵင်း ၸိူဝ်းၼႆႉ မၼ်းပဵၼ်ၶႃႈၼႃႇ။ ၶိင်ၼႆႉ ပဵၼ်ယႃလီဢႃႈ။ ပေႃးဝႃႈ တူမ်ႈၵိၼ်ၸိူင်ႉလုင်းသြႃႇၼႆႉသမ်ႉ ပဵၼ်ယႃဢႃႇယုဝတ်ႉထၼ ပိူၼ်ႈဝႃႈၼၼ်ၼႃႇ။ ဢၼ်ၼႆႉ သြႃႇဝုၼ်ႇၶဝ်လၢတ်ႈမႃးၼႃႇ။ ၶိင်ၼႆႉ ပဵၼ်ယႃလီ။ ပေႃးၵိၼ်ၶဝ်ႈၼႆႉ ႁႂ်ႈၵိၼ်ၵူႈတႃႇ ၵိၼ်ၶိင်။ ပေႃးၵိၼ်ၶဝ်ႈယဝ်ႉၼႆ ၵိၼ်ၶိင်သွင်သၢမ်ပွတ်းၼႃႇ၊ ၵိၼ်ၸွမ်းၶဝ်ႈၼၼ်ႉၼႃႇ ၵိၼ်ၶိင်။ ပေႃးၵိၼ်ၶိင်ၼႆ တွင်ႉၵႂ်ႈ တွင်ႉသတ်းၼႃႇ ပဵၼ်ယႃလီ။ ပေႃးႁဝ်းဢမ်ႇလႆႈၵိၼ် မိူဝ်ႈၵိၼ်ၶဝ်ႈၵေႃႈ ႁဝ်းတမ်ပၼ်ႇၼမ်ႉၵိၼ် ၼိုင်ႈဝၼ်းၼႆႉ ၵွၵ်းၵႅဝ်ႈၼႃႇ၊ ၵွၵ်းၵႅဝ်ႈဢွၼ်ႇၼႃႇ။ ပေႃးၵိၼ်ယဝ်ႉၵေႃႈ ယေႃးၵႃႇယဵၼ်း ယေႃးၵႃႇၸဵပ်းၼႆႉ ႁၢႆမူတ်းဢႃႈ၊ ပဵၼ်ၵိၼ်သႃႇၵေႃႈႁၢႆၼႃႇ။ ယဝ်ႉၵေႃႈ ပေႃးတူမ်ႈၵိၼ်ၼႆသမ်ႉ ပဵၼ်ယႃဢႃႇယုဝတ်ႉထၼ လီၵူႈမဵဝ်းၶႃႈၼေႃႈ။ ဢႆၵေႃႈဢမ်ႇဢႆၼႃႇ၊ တူမ်ႈၵိၼ်ၶိင်ၼႃႇ။ လုင်းသြႃႇတိုၵ်ႉႁူႉၵူၺ်း ၵေႃႈလႆႈတူမ်ႈၵိၼ်ၼႃႇ တေႃႈလဵဝ်ၼႆႉၼႃႇ၊ တူမ်ႈၵိၼ်ၶိင်ၼႃႇ။ မႂ်ႇသုင်ၶႃႈ။ ဢၼ်ၼႆႉၸိုဝ်ႈဝႃႈ 807 5162 848။ ၵေႃႈၸႂ်ႉလႆႈယူႇၼႃႇ၊ ပေႃးဝႃႈႁႂ်ႈၶႅမ်ႉတႄႉၵေႃႈ ဢမ်ႇၶႅမ်ႉၵေႃႈၼႃႇ၊ ၸႂ်ႉလႆႈယူႇ။ ပေႃးမီးငိုၼ်းၼမ်ၼမ်ၵေႃႈ သိုဝ်ႉတီႈလုင်းသြႃႇထႅင်ႈၼႃႇ။ သိုဝ်ႉဢၼ်မီးငိုၼ်းၼႃႇ၊ သိုဝ်ႉဢၼ်မီးတူဝ်မီးငိုၼ်းၵေႃႈ တူဝ်မီးငိုၼ်းၼႆႉ 3663 4664 5665 8289 8789 ၸိူဝ်းၼႆႉ မီးငိုၼ်းၼမ်။ 086 302 7622။ ဢၼ်ၼႆႉ တီႈမၼ်းလီၼႆႉ 30 ၵေႃႈဢမ်ႇလီ၊ 02 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ။ ၸိူဝ်းၼႆႉတႄႉ မၼ်းဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ မိူဝ်ႈၼႆႉ မီးပီႈၼွင်ႉတွင်ႇၵျီး ပိူၼ်ႈထူဝ်းမႃးၼႃႇ၊ ၵူၼ်းတွင်ႇၵျီးထူဝ်းမႃး၊ ၵူၼ်းတွင်ႇၵျီး ပိူၼ်ႈသိုပ်ႇသၢႆမႃး ပိူၼ်ႈဝႃႈ ဢလူဝ်း လုင်းသြႃႇလၢတ်ႈၵူႈဝၼ်း ၵူႈဝၼ်းၼႆႉ ၵူၼ်းတွင်ႇၵျီးၼႆႉ တေႃႈလဵဝ်ၼႆႉ ၵူၼ်းႁူႉၼမ်ၼႃႇဝႃႈ ၼႆဝႃႈ။ တီႈတွင်ႇၵျီးၼႆႉ မိူဝ်ႈၵူႈပွၵ်ႈၼႆႉ မၢႆၽူင်း MPT ၼႆႉ ၼမ်ၸႃႉၼႆ မဵဝ်းလုင်းသြႃႇလၢတ်ႈၼၼ်ႉ။ မိူဝ်ႈဝႃးၼႆႉ ၶႃႈၵႂႃႇလႄႇတူၺ်းၼႆႉ မၼ်းမီးဢႃႈ လုင်းသြႃႇဢိူၺ်း၊ မဵဝ်းလုင်းသြႃႇဝႃႈ မီးငိုၼ်းၼမ်ၼၼ်ႉၼႃႇ ပိူၼ်ႈမႃးသိုဝ်ႉမူတ်းယဝ်ႉ ၵမ်းၼႆႉၼႃႇ။ လုင်းသြႃႇဝူၼ်ႉဝႃႈ ပီႈၼွင်ႉတႆးၵႃႈ ပီႈၼွင်ႉတႆးၵႃႈ ပေႃးဝႃႈလုင်းသြႃႇၼႆႉပဵၼ်တႆး လုင်းသြႃႇမႃးလၢတ်ႈၵႂၢမ်းတႆး ၶဝ်မိူဝ်းသိုဝ်ႉ။ ၽႂ်မႃးသိုဝ်ႉလႆႈ ၶႃႈဢမ်ႇႁူႉ။ မိူဝ်ႈၼႆႉ ၶႃႈၵႂႃႇလႄႇၵၢတ်ႇ ဢၼ်ၶႃႈယၢမ်ႈႁၼ်ၸိူဝ်း ဢၼ်ၶႅမ်ႉၶႅမ်ႉၼႆႉ မိူဝ်ႈၼႆႉ မၼ်းမီးယဝ်ႉၶႃႈ၊ ပိူၼ်ႈမႃးသိုဝ်ႉၵႂႃႇမူတ်းယဝ်ႉဝႃႈ ၼႆဝႃႈ။ ၼၼ်ႉ တီႈတွင်ႇၵျီးၶဝ် တႆးၵေႃႉၶဝ်ယူႇတီႈတွင်ႇၵျီး ၶဝ်သိုပ်ႇၽူင်းမႃး။ ပီႈၼွင်ႉတွင်ႇၵျီးၼႆႉ ပိူၼ်ႈလိူၵ်ႈသိုဝ်ႉဝႆႉ ဢၼ်လီဢၼ်လီၼႆႉ 87899။ 0828282899 ၼႃႈ။ သိုဝ်ႉတိၵ်းတိၵ်းဢႃႈ ႁၼ်ၵႃႈလႂ်ၵေႃႈ ပေႃးၸႂ်ႉၸိူင်ႉၼႆၼႆႉ မီးငိုၼ်းၼမ်ၸႃႉၼႆႉ မီးငိုၼ်းၼမ်ဢိူဝ်ႈ။ ပဵၼ်ၵူၼ်းမီးဢမ်းၼၢတ်ႈၼႃႈ၊ ပဵၼ်ၵူၼ်းမီးငိုၼ်းမီးၶမ်း၊ ပဵၼ်ၽူႈဢွၼ်ႁူဝ်ပိူၼ်ႈ၊ ပဵၼ်ၽူႈၼမ်းပိူၼ်ႈ၊ ပဵၼ်ပေႃႈလဵင်ႉပိူၼ်ႈ၊ ပဵၼ်မႄႈလဵင်ႉပိူၼ်ႈၼႃႈ။ သႅင်ၸႅတ်ႈမိူင်းသူႈ။ မႂ်ႇသုင်ၶႃႈ မႂ်ႇသုင်ၶႃႈဢေႃႈ။ ယူႇတီႈမလေးသျႃး ႁပ်ႉထွမ်ႇယူႇၶႃႈ။ ဢေႃႈ ယူႇတီႈမလေးသျႃး။ ဢၼ်ၼႆႉၵေႃႈ တႆး ပီႈၼွင်ႉတႆးႁဝ်း ယူႇတီႈမလေးသျႃးၵေႃႈထွမ်ႇ။ မိူဝ်ႈၵႆႈတႄႉ ပီႈၼွင်ႉတွင်ႇၵျီးၶဝ်ထွမ်ႇ၊ ၵမ်းၼႆႉသမ်ႉ ပီႈၼွင်ႉတႆးတၢင်းမလေးသျႃးၵေႃႈထွမ်ႇ။ တႆးႁဝ်းၼႆႉ လီၸႃႉၼႃႇ ၵေႃႈယူႇၸွတ်ႇၵမ်ႇၽႃႇၼႃႇ။ ႁဝ်းလူဝ်ႇမေႃႁႃတၢင်းႁူႉသႂ်ႇတူဝ်ႁဝ်း၊ လူဝ်ႇႁႃငိုၼ်းႁႃၶမ်း၊ လူဝ်ႇႁႃပိင်ႇၺႃႇၼႃႇ။ ႁႂ်ႈလႆႈၵူႈမဵဝ်း၊ တၢင်းလၵ်းလႅမ်ၵေႃႈႁႂ်ႈလႆႈ၊ ပိင်ႇၺႃႇၵေႃႈႁႂ်ႈလႆႈ၊ ငိုၼ်းၶမ်းၵေႃႈႁႂ်ႈလႆႈၼႃႇ။ ၼၢႆးယုၵ်ႉ ၵႂၢမ်းတႆးၼႆႉ ပိူၼ်ႈႁွင်ႉဝႃႈ ႁူဝ်ပဝ်ႈလူင်ၼႆႉၼေႃႈ၊ ႁူဝ်ပဝ်ႈလူင် ႁူဝ်ပဝ်ႈလူင် တီႈမိူင်းဝႅတ်ႉၼၢမ်းၼႆႉၼႃႇ၊ မၼ်းတေၵႂႃႇမိူင်းဢင်းၵိတ်ႉၼႆႉၼႃႇ၊ မိူဝ်ႈၵူႈပွၵ်ႈၼႆႉ မၼ်းၵိၼ်ၸၢင်ႈလၢင်ႉဝၢၼ်ႇ ပိူၼ်ႈႁႂ်ႈၵႂႃႇဝႃႈ၊ မၼ်းၶႂ်ႈၵႂႃႇမိူင်းဢင်းၵိတ်ႉၼႃႇ၊ မၼ်းၵိၼ်ၸၢင်ႈလၢင်ႉဝၢၼ်ႇ ၸွမ်းႁိူဝ်းသၢင်ႇၽေႃးၼၼ်ႉ၊ ႁဵတ်းၵူၼ်းၵိၼ်ၸၢင်ႈလၢင်ႉဝၢၼ်ႇ ပိူၼ်ႈႁႂ်ႈၵႂႃႇ၊ မၼ်းၶၢမ်ႇႁဵတ်းၶႃႈ ပိူၼ်ႈႁႂ်ႈၵႂႃႇ။ ၽိူဝ်ႇၵႂႃႇႁွတ်ႈမိူင်းဢင်းၵိတ်ႉယဝ်ႉၼႆၵေႃႈ မၼ်းၵေႃႈ ၵႂႃႇႁဵတ်းၵၢၼ်ႁဵတ်းငၢၼ်း၊ ၵႂႃႇယူႇမိူင်းဢင်းၵိတ်ႉၼၼ်ႉ မေႃၵႂၢမ်းဢင်းၵိတ်ႉဢႃႉ ၼႃႇ၊ လႆႈတၢင်းလၵ်းလႅမ် လႆႈပိင်ႇၺႃႇၼႃႇ။ ၽိူဝ်ႇၶိုၼ်းမႃး ၶိုၼ်းမိူင်းဝႅတ်ႉၼၢမ်း မၼ်းမႃးၶိုၼ်းမႃးပဵၼ်ၵူၼ်းလူင်ပိူၼ်ႈ ၼႃႇ၊ ၶိုၼ်းမႃးပဵၼ်ၵူၼ်းလူင်ပိူၼ်ႈဢႃႉ။ ၸိုဝ်ႈၼႂ်းမိူင်းဝႅတ်ႉၼၢမ်းၼႆႉ ပိူၼ်ႈႁူႉၸၵ်းၵူႈၵေႃႉ ၸိုဝ်ႈဝႃႈ ႁူဝ်ၶီႇမိၼ်းၼႃႇ၊ ႁူဝ်ၶီႇမိၼ်း ႁူဝ်ၶီႇမိၼ်း ၼႃႇ။ ၵူၼ်းႁဝ်းၼႆႉၼႃႇ ပေႃးလႄႇမိူင်းၼႆႉ လၵ်းလႅမ်ဢိူဝ်ႈ။ ၵူၼ်းႁဵၼ်းလိၵ်ႈ 10 တၢၼ်း ပႆႇတၢၼ်ႇၵူၼ်းလႄႇမိူင်း 10 မိူင်းၼႆႉ ပိူၼ်ႈဝႃႈၸိူင်ႉၼၼ်။ ၵူၼ်းလႄႇမိူင်းၼႆႉ တၢင်းႁူႉၼမ် တၢင်းႁၼ်ၵႂၢင်ႈ လီတိၵ်းတိၵ်းဢႃႉ လၵ်းလႅမ်တိၵ်းတိၵ်းဢႃႉၼႃႇ။ ပီႈၼွင်ႉတႆးႁဝ်း ဢၼ်မႃးဢွၵ်ႇဝၢၼ်ႈဢွၵ်ႇမိူင်းမႃးၼႆႉ လၵ်းၵူႈၵေႃႉၼႃႇ။ ပိူၼ်ႈၵေႃႈၵျႃႉလိူဝ်ႁဝ်းၵူႈမဵဝ်းဢႃႉ။ ၵူၼ်းၵူႈၵေႃႉၼႆႉ မီးၼမ်ႉၵတ်ႉၵူႈၵေႃႉၼႃႇ။ ၵူၼ်းၵူႈၵေႃႉၼႆႉ လၵ်းလႅမ်ၵူႈၵေႃႉ။ ၵူၼ်းၵူႈၵေႃႉၼႆႉ မီးပိင်ႇၺႃႇၵူႈၵေႃႉ။ ဢၼ်ၼႆႉ သြႃႇႁဝ်းလၢတ်ႈဢိူဝ်ႈၼႃႇ၊ ယႃႇပေထၢင်ႇလဵၵ်ႉပိူၼ်ႈၼႃႇ။ ၵူၼ်းၼႆႉမၼ်း ၼမ်ႉၵတ်ႉမၼ်းၼႆႉ မီးၵူႈၵေႃႉဝႃႈ မၼ်းမိူၼ်ၵၼ်။ ၼိုင်ႈၵေႃႉၼႆႉၼိုင်ႈမဵဝ်း ၼိုင်ႈၵေႃႉၼႆႉၼိုင်ႈမဵဝ်းၼႆႉ ၽီပၼ်မႃးဝႃႈ ၶဝ်ၼႆႉ ၶဝ်တိုၼ်း ၼမ်ႉၵတ်ႉၵူၼ်းၼႆႉတိုၼ်းမီး။ လုင်းသြႃႇၵႂႃႇႁၼ် ၵူၼ်းသၢၼ်ပူဝ်ႇဢႃႉ ၵူၼ်းသၢၼ်ပူဝ်ႇ တႅပ်းမႆႉပူၵ်ႇမႃး သၢမ်သီႇႁႃႈတူၼ်ႈ မႃးၶျႃႉဝႆႉ ၶျႃႉဝႆႉ။ ၶဝ်ၶိုၼ်းၵႂႃႇသၵ်း သၵ်းႁဵတ်းတွၵ်ႇသိုၵ်းယႂ်ႇသိုၵ်းလူင် ႁႂ်ႈသၢၼ်ပူဝ်ႇၶၢႆဢႃႉ။ ၶဝ်ဝႃႈ လုင်းသြႃႇတႄႉ ဢမ်ႇမေႃသၢၼ်ပူဝ်ႇဢႃႉ။ ၶဝ်ၸိူဝ်းၼၼ်ႉ သၢၼ်ပူဝ်ႇၶၢႆ။ ၸဝ်ႈပၼ်သြႃႇႁဝ်းလၢတ်ႈမႅၼ်ႈတႄႉၼႆ ၵူၼ်းၼိုင်ႈၵေႃႉၼႆႉ မေႃပိင်ႇၺႃႇၼိုင်ႈမဵဝ်း။ ပိင်ႇၺႃႇၼႆႉ မီးၵူႈၵေႃႉ၊ ၵူၼ်းၼႆႉ လၵ်းလႅမ်ၵူႈၵေႃႉ၊ ၵူၼ်းၼႆႉ မီးၼမ်ႉၵတ်ႉၵူႈၵေႃႉ၊ ၵူၼ်းၼႆႉ မီးတီႈၸႂ်ႉၵူႈၵေႃႉ။ ၵူၺ်းၵႃႈ မၢင်ၵေႃႉၵေႃႈ ႁဝ်းဝႃႈ မၢင်ၵေႃႉၵေႃႈ ပဵၼ်သြႃႇ မိူၼ်ၸိူင်ႉႁဝ်းၼႆႉၼႃႇ၊ ပဵၼ်သြႃႇ တႆႈတဵၼ်းတႆႈဢၢင်း တူၺ်းပေႇတၢင်ႇၵႃႇလႃး ၸိူဝ်းၼႆႉ ၶဝ်ၵေႃႈ သမ်ႉႁူႉလွင်ႈပေႇတၢင်ႇၵႃႇလႃး ႁူႉလွင်ႈတႆႈတဵၼ်းတႆႈဢၢင်း ႁႂ်ႈၼမ်ၸႃႉ။ ပေႃးၸႃႉဢၼ်ႁဵတ်းသူၼ်ဢွႆႈၼႆႉၵေႃႈ သမ်ႉႁူႉ ဢွႆႈၼႆႉ ႁႂ်ႈၽုၵ်ႇ ဢွႆႈၼႆႉ ႁႂ်ႈႁဵတ်းႁႂ်ႈလႆႈၼမ်ႉမႃး ၸိူင်ႉၼႆ သူၼ်ဢွႆႈၵေႃႈ။ ပေႃးၸႃႉဢၼ်ၽုၵ်ႇမၢၵ်ႇမူင်ႈၼႆႉၵေႃႈ သမ်ႉ လၢႆးၽုၵ်ႇမၢၵ်ႇမူင်ႈ ႁႂ်ႈမၢၵ်ႇၼမ် ႁဵတ်းႁႂ်ႈႁႅင်းၸဵဝ်းမၢၵ်ႇၼႆ ပိူၼ်ႈသမ်ႉမေႃႁင်းပိူၼ်ႈ။ ၸႃႉဢၼ်ႁဵတ်းသူၼ်လမ်းယႆးၼႆႉၵေႃႈ ႁဵတ်းႁႂ်ႈႁႅင်းမွၵ်ႇ ႁဵတ်းႁႂ်ႈႁႅင်းမၢၵ်ႇ ႁဵတ်းႁႂ်ႈႁႅင်းယႃႇပေမီးဢၼ်ယႃႉၼႆ ပိူၼ်ႈမီးပိင်ႇၺႃႇ။ ၸၼ်ႉၽုၵ်ႇၵူၺ်ႈၼႆႉၵေႃႈ မၼ်းၼၼ်ႉၼႃႇ။ ၵူၼ်းၽုၵ်ႇၵူၺ်ႈၼႆႉ ႁဵတ်းႁိုဝ်ႁႂ်ႈၼေႃႇ ႁဵတ်းႁိုဝ်ႁႂ်ႈၵူၺ်ႈၶႅမ်ႉ ၸိူဝ်းၼႆႉ ပိင်ႇၺႃႇၼႆႉ မၼ်းမီးၵူႈၵေႃႉၼႃႇ လီဢၢမ်းၵႄႈ။ ၶုၼ်ၽီၶုၼ်သၢင်ၶဝ်ပၼ်ၵူၼ်းႁဝ်းမႃးၼႆႉ ၵူၼ်းၼိုင်ႈၵေႃႉၼႆႉ ပိင်ႇၺႃႇၼိုင်ႈမဵဝ်းၼႆႉ မၼ်းမီးၵူႈၵေႃႉ။ သူၸဝ်ႈၸိူဝ်းၼႆႉ ႁဝ်းႁၼ်ၵၼ်ၼႆႉ သူၸဝ်ႈၵေႃႈၵႄႈၵူႈၵေႃႉၼႆႉ သူၸဝ်ႈၵေႃႈလၵ်းလႅမ်ၵူႈၵေႃႉၼႆႉ သူၸဝ်ႈၵေႃႈပဵၼ်ၵူၼ်းမီးၼမ်ႉၵတ်ႉၵူႈၵေႃႉၼႆႉ မီးၵူႈၵေႃႉ။ သြႃႇလူင်တီႈပဵၼ်ၶူးလူင်ပိူၼ်ႈၼႂ်းၵမ်ႇၽႃႇၼႆႉၼႃႇ မၼ်းတိုၵ်ႉသွၼ်တပႄးဝႃႈ တိုၵ်ႉသွၼ်တပႄး သွၼ်ပိင်ႇၺႃႇပၼ်တပႄး။ ၵမ်းၼႆႉ ၵူၼ်းပႆၸွမ်းတၢင်းမႃးႁႃႈၵေႃႉ မၼ်းၸီႉၼႄတပႄးဝႃႈ ၼၼ်ႉ သြႃႇၶဝ်မႃးၸွမ်းတၢင်းပုၼ်ႉၼႃႇ ပႃးသြႃႇၶဝ်ၼၼ်ႉ။ တပႄးဝႃႈ ႁိူဝ်း ၼႂ်းၵမ်ႇၽႃႇၼႆႉ ပိူၼ်ႈဝႃႈ ၶူးႁဝ်းၼႆႉ သုင်လိူဝ်ပိူၼ်ႈၼေႃႈ၊ ပိူၼ်ႈဝႃႈ ၶူးႁဝ်းၼႆႉ တၢင်းႁူႉၼမ်လိူဝ်ပိူၼ်ႈၼေႃႈ၊ ပိူၼ်ႈဝႃႈ ၶူးႁဝ်းၼႆႉ ၵတ်ႉလိူဝ်ပိူၼ်ႈၼေႃႈ။ သြႃႇႁဝ်း ၶူးႁဝ်းယင်းၵႂႃႇၸီႉၵူၼ်းႁႃႈၵေႃႉၼၼ်ႉ သမ်ႉပၢင်ပဵၼ်သြႃႇႁဝ်းထႅင်ႈၵွၼ်ႇ၊ သမ်ႉပၢင်ပဵၼ်သြႃႇႁဝ်းထႅင်ႈၵွၼ်ႇ။ ႁဝ်းတႃႇၶႂ်ႈႁူႉၸၵ်းၵႄႈ ၵူၼ်းဢၼ်ၵျႃႉလိူဝ်သြႃႇႁဝ်းၼႆႉ ႁဝ်းၶႂ်ႈႁူႉတူၺ်းၵႄႈၼႆ။ ၶဝ်ၵေႃႈပႂ်ႉတူၺ်း ၵူၼ်းႁႃႈၵေႃႉဢၼ်ပႆမႃးၼၼ်ႉ။ ပေႃးမႃးႁွတ်ႈတီႈၶူးၶဝ်ၼႆၵေႃႈ ၶဝ်ၵေႃႈယုၵ်ႉမိုဝ်းဝႆႈၵၼ် တွင်ႈတၵ်ႉၵၼ် လၢတ်ႈတေႃႇၵၼ် ၵပ်းသိုပ်ႇၵၼ်။ တပႄးၸဵမ်တူၺ်း ဢေႈ ၵူၼ်းၵေႃႉလႂ်ၵေႃႈ ႁၢင်ႈတမ်ႇမိူၼ်သြႃႇႁဝ်းႁေၵေႃႈ ပုင်ႇၸၢမ်ႇၶဝ်ယူဝ်းယူဝ်းၵေႃႈ ႁဵတ်းႁိုဝ်သမ်ႉဝႃႈပဵၼ်သြႃႇႁဝ်းထႅင်ႈၼၼ်ႉ ပိူၼ်ႈၵေႃႈဝူၼ်ႉၸိူင်ႉၼၼ်။ ၵမ်းၼႆႉ ၶဝ်ၵေႃႈပူၼ်ႉမိူဝ်းၵႂႃႇ တပႄးဢွၵ်ႇမႃးထၢမ်ၶူးၶဝ်ဝႃႈ ၶူး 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 ၵူၼ်းႁႃႈၵေႃႉၼၼ်ႉ ပဵၼ်သြႃႇႁဝ်းထႅင်ႈၵွၼ်ႇ။ ႁဝ်းဝႃႈ ၶူးႁဝ်းၼႆႉ ၵျႃႉၼႃႇဝႃႈ၊ ၵူၼ်းၼၼ်ႉ ၵျႃႉလိူဝ်သြႃႇႁဝ်း၊ သြႃႇႁဝ်း သမ်ႉမီးထႅင်ႈၵွၼ်ႇႁႃႉၼႆ။ မီးဢိူဝ်ႈ၊ ၶဝ်ၸိူဝ်းၼၼ်ႉ ၵျႃႉလိူဝ်ၶူးဢိူဝ်ႈ၊ ၶဝ်ႁႃႈၵေႃႉၼၼ်ႉ ၵျႃႉလိူဝ်ၶူးဢိူဝ်ႈ။ မၼ်းၵျႃႉၸိူင်ႉႁိုဝ်ၶႃႈလႃႇ။ ၶူးၸင်ႇလၢတ်ႈဢႃႈ၊ ၵူၼ်းၼႆႉၼႃႇ ပေႃးၵွၵ်းႁူဝ်လဵဝ် ၵေႃႉလဵဝ် မၼ်းၵေႃႈဝူၼ်ႉလႆႈမဵဝ်းလဵဝ်ၵူၺ်းၼႃႇ။ ပေႃးႁႃႈၵေႃႉ ဝူၼ်ႉႁႃႈမဵဝ်း ဢဝ်မႃးတိူင်ႇပၢင်ႇၵၼ်ၼႃႇ၊ ဢဝ်မႃးတိူင်ႇပၢင်ႇၵၼ် လႆႈမႃးႁႃႈမဵဝ်းၼႃႇ။ ၵူၼ်းႁႃႈၵေႃႉ ဝူၼ်ႉလႆႈမႃးႁႃႈမဵဝ်း မႃးၸူးၵၼ်ၼႃႇ။ မိူၼ်ၼိဝ်ႉမိုဝ်းႁႃႈၼိဝ်ႉၼႆႉၼႃႇ၊ ပေႃးၼိဝ်ႉလဵဝ်ၵူၺ်းၼႆႉ ပေႃးၼိဝ်ႉလဵဝ်ၼႆႉ ၵႂႃႇႁဵတ်းၼႆ ပိူၼ်ႈၵေႃႈ မၼ်းၸဵပ်းႁႃႉၼႆႉ၊ မၼ်းၸဵပ်းၼႃႇ။ ပေႃးၼိဝ်ႉလဵဝ်ၼႆႉ ႁဵတ်းၼႆၵေႃႈ မၼ်းၸဵပ်းၼႃႇ။ ပေႃးသွင်ၼိဝ်ႉၼႆႉတႄႉ ပေႃးႁဵတ်းၼႆတႄႉ ယၵ်းပိူၼ်ႈၸဵပ်းဢႃႉၼႆႉ။ ပေႃးႁဵတ်းၼႆ ယၵ်းပိူၼ်ႈၼႃႇ သွင်ၼိဝ်ႉ သွင်ၼိဝ်ႉၼႆႉ ၵျႃႉထႅင်ႈ။ ပေႃးသၢမ်ၼိဝ်ႉ သမ်ႉလႆႈၵိၼ်ၼၼ်ႉၼႃႇ၊ ယိပ်းၵိၼ်ၶဝ်ႈၼၼ်ႉၼႃႇ၊ ယိပ်းၶဝ်ႈၵိၼ်ၼႃႇ။ ပေႃးသီႇၼိဝ်ႉ ပေႃးၼႆတႄႉ ႁဵတ်းသင်ၵေႃႈလႆႈၵူႈမဵဝ်း၊ သီႇၼိဝ်ႉၼႆႉ မၼ်ႈၵိုမ်းဢႃႉ။ ပေႃးႁႃႈၼိဝ်ႉ ပေႃးၼႆ ႁိူဝ်ႈ ၶႅမ်ႉၼႃႇၼၼ်ႉၼႃႇ။ ပေႃးႁႃႈၼိဝ်ႉၼႆႉ ၵမ်တႃမိုဝ်း ပတ်ႉသႂ်ႇပိူၼ်ႈ ပေႃးၼႆ ပိူၼ်ႈပေႃးပူႇလူမ်ႉငၢမ်ႇၸႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၼႆႉ လူဝ်ႇတႆးၵေႃႉၼမ်ၼမ်ၼႃႇ၊ လူဝ်ႇတႆးၵေႃႉၼမ်ၼမ်။ တၢင်းႁူႉၼႆႉ မၼ်းမီးၵူႈၵေႃႉ၊ တၢင်းလၵ်းလႅမ်ၼႆႉ မၼ်းမီးၵူႈၵေႃႉ၊ ၼမ်ႉၵတ်ႉၼႆႉ မၼ်းမီးၵူႈၵေႃႉ။ ယႃႇပေထၢင်ႇလဵၵ်ႉပိူၼ်ႈ။ သူၸဝ်ႈႁူပ်ႉၽႂ်ၵေႃႈ သူၸဝ်ႈထၢမ်တူၺ်းဝႃႈ မဵဝ်းၼႆႉၼႆႉ ၶႃႈဢမ်ႇမေႃၵူၺ်း သူၸွင်ႇမေႃႁႃႉၼႆ ၵေႃႉၼၼ်ႉလၢတ်ႈဢွၵ်ႇမႃး မဵဝ်းၼႆႉၵေႃႈမေႃ ၼႆၵမ်းလဵဝ်ၼႃႇ။ ႁဝ်းလူဝ်ႇမေႃႁႃၵႄႈ တၢင်းႁူႉၼႆႉ မီးတိၵ်းတိၵ်းဢႃႉ၊ တၢင်းႁူႉၼႆႉ ၼမ်တိၵ်းတိၵ်းဢႃႉၼႃႇ။ မိူၼ်လုင်းသြႃႇမႃးလၢတ်ႈပၼ်သူၸဝ်ႈၼႆႉ မၢႆၽူင်း မၢႆၸၢၵ်ႈလၢတ်ႈၼႆႉ သူၸဝ်ႈဢဝ်ၵႂႃႇၸႂ်ႉ၊ သူၸဝ်ႈယူႇမိူင်းလႂ်ၵေႃႈ သူၸဝ်ႈႁႃသိုဝ်ႉၸႂ်ႉဢၼ်လီၼႃႇ။ ပေႃးၸႂ်ႉဢၼ်လီၼႆ သူၸဝ်ႈပဵၼ်သထေး မီးငိုၼ်းမီးၶမ်းဢိူဝ်ႈ။ ၵူၼ်းထႆးၵေႃႈ ပိူၼ်ႈဝႃႈၼၼ်ၼႃႇ။ ၵူၼ်းထႆးၼႆႉ ပိူၼ်ႈဝႃႈ မၢႆၽူင်းလီ ၸၢတ်ႈပၢၼ်လႆႈလီ၊ မၢႆၽူင်းပဵၼ်ႇ ၸၢတ်ႈပၢၼ်ၵေႃႈပဵၼ်ႇ၊ ပဵၼ်ႇမၢႆၽူင်း ၽဝၵေႃႈပဵၼ်ႇ ၸၢတ်ႈပၢၼ်ၵေႃႈပဵၼ်ႇ၊ ပဵၼ်ႇပၢႆးဝူၼ်ႉ ၸၢတ်ႈပၢၼ်ၵေႃႈပဵၼ်ႇ၊ ပဵၼ်ႇတၢင်းဝူၼ်ႉ ပဵၼ်ႇတၢင်းယိူင်းဢၢၼ်း ၸၢတ်ႈပၢၼ်ၵေႃႈပဵၼ်ႇ၊ ပေႃးဝႃႈပဵၼ်ဢႃႈၼႆ ပေႃးလႅၵ်ႈလၢႆႈဢႃႈၼႆ မၼ်းပဵၼ်မႃးၵမ်းလဵဝ်ဢႃႈ ၵူႈမဵဝ်းၵူႈမဵဝ်းဢႃႈ။ မၢႆၽူင်းၼႆႉၵေႃႈ မိူၼ်ၸိူင်ႉသူၸဝ်ႈထၢမ်လုင်းသြႃႇၼႆ ၸွင်ႇလီႁႃႉလုင်းသြႃႇၼႆ လုင်းသြႃႇဝႃႈ 1221 တၢင်းႁၵ်ႉဢမ်ႇလီၶႃႈ။ 1221 ၼႆႉ ပိူၼ်ႈဢမ်ႇႁၵ်ႉႁဝ်းၵူၺ်း၊ မေးၵေႃႈဢမ်ႇႁၵ်ႉ၊ ၽူဝ်ၵေႃႈဢမ်ႇႁၵ်ႉ၊ လုၵ်ႈလၢင်းၵေႃႈဢမ်ႇႁၵ်ႉ၊ တပႄးၵေႃႈဢမ်ႇႁၵ်ႉ၊ တႆးၵေႃႉၵေႃႈဢမ်ႇႁၵ်ႉ၊ ၵူၼ်းယူႇၸမ်ၵေႃႈဢမ်ႇႁၵ်ႉၶႃႈ။ 1221 ၼႆႉ ပိူၼ်ႈဢမ်ႇႁၵ်ႉၶႃႈၼႃႇ။ သူၸဝ်ႈၵႂႃႇၸၢမ်းတူၺ်းလႄႈ၊ ၵူၼ်းဢၼ်မီး 1221 ၼၼ်ႉ သူၸဝ်ႈၵႂႃႇႁဵတ်းၵေႃႉတူၺ်းလႄႈ။ မၼ်းမိူၼ်ၵူၼ်းယွင်ႇ ၵူၼ်းမီး 1221 ၼႆႉ မိူဝ်ႈၼႆႉမဵဝ်းၼိုင်ႈ မိူဝ်ႈၽုၵ်ႈမဵဝ်းၼိုင်ႈ၊ မိူဝ်ႈၼႆႉလၢတ်ႈမဵဝ်းၼိုင်ႈ မိူဝ်ႈၽုၵ်ႈလၢတ်ႈထႅင်ႈမဵဝ်း။ ပေႃးပိူၼ်ႈၸူမ်းၵႂႃႇ မိူဝ်ႈၽုၵ်ႈႁဝ်းၵႂႃႇၸွမ်းၵၼ်ၼေႃႈ မၼ်းၵေႃႈ မိူဝ်ႈၼႆႉတႄႉ ပေႃးမိူဝ်ႈၽုၵ်ႈပိူၼ်ႈမႃးၼႆ လၢတ်ႈၵမ်ႈၵႂႃႇမိူဝ်ႈၼႆႉၼႆႉ မၼ်းပဵၼ်ၸႂ်မၼ်း မၼ်းယူႇဝႆႉၸႂ်လႆႈၼၼ်ႉၼႃႇ။ ပိူၼ်ႈၸွမ်း ပိူၼ်ႈၵျိူၵ်ႈ ပိူၼ်ႈႁၵ်ႉၼႃႇ။ 1221 တၢင်းႁၵ်ႉဢမ်ႇလီၼႃႇ။ 1331 ၸႂ်မႆႈ ၸႂ်ၵျၢမ်း တေႃးသယႂ်ႇ ၸႂ်ပိတ်းၼႃႇ။ 1331 ၼႆႉ မၼ်းလီ။ ပေႃးႁေႃႈၵႃးၵေႃႈ ႁေႃႈသႅင်ပိူၼ်ႈ ႁေႃႈၵူတ်ႉပူၼ်ႉပိူၼ်ႈ ႁေႃႈတမ်ပိူၼ်ႈ ႁေႃႈၽႃႇပိူၼ်ႈ။ 1331 ၼႆႉ မီးၽေး လွင်ႈလၢတ်ႈသူပ်းလၢတ်ႈၵႂၢမ်းၵေႃႈ ဢမ်ႇမေႃ လၢတ်ႈၶႂ်ႈပေႉပိူၼ်ႈၵူၺ်း လၢတ်ႈၶတ်းပိူၼ်ႈ လၢတ်ႈတတ်းပိူၼ်ႈ လၢတ်ႈယႃႉပိူၼ်ႈ ပိူၼ်ႈတိုၵ်ႉဢုပ်ႇပႆႇယဝ်ႉ မၼ်းသၢတ်ႈတူင်ႇၵႂႃႇ ပိူၼ်ႈလၢတ်ႈပႆႇယဝ်ႉ မၼ်းသမ်ႉလၢတ်ႈလူင်းၵႂႃႇၼႆႉ 1331 ၼႆႉ မၼ်းလီၽေးၼမ်ၼႃႇၼႃႇ ယႃႇပေၸႂ်ႉ။ 2772 ဢၼ်ၼႆႉသမ်ႉ မၼ်းၽၢၼ်ငိုၼ်းၼႃႇ မၼ်းမီးငိုၼ်း မၼ်းတိုၼ်းမီးငိုၼ်းၼႃႇ 2772 ၼႆႉၼႃႇ ယႃႇပေၸႂ်ႉ။ ၵမ်းၼႆႉ 3773 ဢၼ်ၼႆႉ ၺႃးၵႃးၽႃႇ ၺႃးလူတ်ႉၽႃႇ ၵႃးၽႃႇ လူတ်ႉၽႃႇ ပေႃးၵႂႃႇႁူင်းယႃၵေႃႈ သြႃႇဝုၼ်ႇၶဝ်ဢဝ်မိတ်ႈၽႃႇၼၼ်ႉၼႃႇ ၼႃႇ သြႃႇဝုၼ်ႇသြႃႇမႃႉၶဝ်ဢဝ်မိတ်ႈၽႃႇ ဝႃႈၵႂႃႇႁူင်းယႃၵေႃႈ မၼ်းမီးၽေးၼမ်ၼႃႇ ပိူၼ်ႈဝႃႈၼၼ်ၼႃႇ။ 3773 ၼႆႉ ၽေးၼမ်ၼႃႇ ၽေးၼမ်ၼႃႇၼေႃႈ တုၵ်ႉၶၼႃႇၼေႃႈ။ ႁဵတ်းၵၢၼ်ၵေႃႈ ပိူၼ်ႈဢဵတ်းလူ ႁဵတ်းၵၢၼ်ၵေႃႈ ပိူၼ်ႈဢဵတ်းလူမၼ်းၼႃႇ 7337 ၼႆႉ။ ၵမ်းၼႆႉ 6776 ဢၼ်ၼႆႉၵေႃႈ ပိူၼ်ႈဝႃႈမူၺ်ႉလူင်ဢႃႇၼႃႇ 6776 ၼႆႉ မူၺ်ႉလူင် ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းတၢႆၵေႃႈတၢႆ ၽူဝ်မေးဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်ၼႃႇ ၵေႃႉႁၵ်ႉၵၼ်လႆႈယူႇၵေႃႉတီႈၵေႃႉတၢင်း ၸိူဝ်းၼႆႉ 6776 ၼႆႉ မၼ်းလီ။ ၵမ်းၼႆႉ 1881 ဢၼ်ၼႆႉ ၺႃးပႅတ်ႉၺႃးလႅၼ်ၼႃႇ ၺႃးပႅတ်ႉၺႃးလႅၼ် ႁဵတ်းၵၢၼ်ၵေႃႈပိူၼ်ႈလႅၼ် ၵူႈငိုၼ်းၵေႃႈပိူၼ်ႈလႅၼ် ၵႂႃႇႁဵတ်းၵၢၼ်ၵေႃႈဢမ်ႇလႆႈငိုၼ်းၼႃႇ ပေႃးႁဵတ်းယဝ်ႉပိူၼ်ႈပၼ်ငိုၼ်းၼႃႇ 1881 ၼႆႉၵေႃႈမၼ်းလီၼႃႇ ပိူၼ်ႈပႅတ်ႉပိူၼ်ႈလႅၼ် ႁဝ်းႁဵတ်းၵၢၼ်လီၵေႃႈပိူၼ်ႈဢမ်ႇႁၼ်ႁဝ်း ပိူၼ်ႈႁူႉၵျေးၸူးႁဝ်းၼႃႇ ၼႃႇ။ ၵမ်းၼႆႉ ပေႃးၵႂႃႇသိုဝ်ႉမၢႆၽူင်းၼႆႉ 0 ႁႂ်ႈမီးတူဝ်လဵဝ်ၵူၺ်းၼႃႇ 0 ႁႂ်ႈမီးတူဝ်လဵဝ်ၵူၺ်းၼႃႇ ပေႃးၵႂႃႇသိုဝ်ႉမၢႆၽူင်းၼႆႉ 0 ႁႂ်ႈမီးတူဝ်လဵဝ်ၵူၺ်း။ ဢၼ်ၼႆႉ 992248465 ၼႆႉၵေႃႈ ၶႅမ်ႉၵႄႈ ၶႅမ်ႉၵႄႈ 465 ၵေႃႈလူၺ်းၼႃႇဝႃႈၼႃႇ 465 456 ၼႆႉၵေႃႈလူၺ်း မႃးမီးငိုၼ်းၼႃႇဝႃႈၼႃႇ မီးငိုၼ်းၼႃႇ။ ၵမ်းလုင်းသြႃႇတွပ်ႇပၼ်သူၸဝ်ႈၼႃႇ တႅမ်ႈလိၵ်ႈတႆးတွပ်ႇပၼ် ၵမ်းၼႆႉတေတူၺ်းၼႃႇ။ တႅမ်ႈမႃးၶႃႈၼႆႉၼႃႇ မၼ်းၵေႃႈပူၼ်ႉၵႂႃႇ သုရသတိဢုပ်ႇလူင်းဢႃႈ သုရသတိဢုပ်ႇလူင်းမႃး မၼ်းၶႂ်ႈဢုပ်ႇ ပေႃးမၢႆၽူင်းၼႆႉ ပေႃးမၼ်းမီးငိုၼ်းၼႆ လႆႈငိုၼ်း၊ ပေႃးမၼ်းဢမ်ႇမီးငိုၼ်းၵေႃႈ မၼ်းဢမ်ႇလႆႈငိုၼ်း။ 5775 3443 4554 ၸိူဝ်းၼႆႉ ပိူၼ်ႈၸႂ်ႉတူဝ်ငိုၼ်းၼေႃႈ။ မၼ်းဢမ်ႇမီးငိုၼ်းၼႃႇ။ 1415 15 ၼႆႉ မီးငိုၼ်းၼေႃႈ။ ၼႆႉသမ်ႉ 091 091 486 8261 ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ ၼႆႉတႄႉ ၼႆႉၶႃႈလူး ၼႆႉၶႃႈလူး ၼႆႉတႄႉလီၶႃႈ ဢၼ်ၼႆႉလီၶႃႈ။ 091-486-8261 ၼႃႇ။ ဢၼ်ၼႆႉလီ။ ထႅင်ႈၵေႃႉယဝ်ႉ 094-440-456 ၸႂ်ႉတၼ်းတၼ်းၼႆႉ ပေႃးမီးငိုၼ်းၵေႃႈသိုဝ်ႉမႂ်ႇ ပေႃးမီးငိုၼ်းၵေႃႈသိုဝ်ႉမႂ်ႇ ပေႃးဝႃႈမီးသုၼ်ၼႂ်းၵၢင်ၼႃႇ။ ဢၼ်ၼႆႉသမ်ႉ 087-648-5987 ၼၼ်ႉၼႃႇ။ မၼ်းမီး 76 ဢွင်ႇ 76 67 ၼႆႉမၼ်းလီ။ ၸူမ်းယဝ်ႉၶႃႈ လုင်းသြႃႇ ၸူမ်းယဝ်ႉၶႃႈဢေႃႈ။ ဢၼ်ၼႆႉသမ်ႉ 017-597838 ၼႃႇ။ ဢၼ်ၼႆႉၵေႃႈ 978 မီးၼႂ်းၵၢင်ၼႃႇ။ ဢၼ်ၼႆႉၶႅမ်ႉဢၼ်ၼႆႉ လီယူႇၶႃႈ။ မီးငိုၼ်းမီးၶမ်းဢၼ်ၼႆႉလႄႈ 789 ၶႅမ်ႉဢႃႈ။ 3883 ၼႆႉၵေႃႈ ပဵၼ်ၵူၼ်းၵႆႉၼႃႇ ဢွၵ်းဢေႃလီၼႃႇ လႅတ်းသႅဝ်းတႃႇသေ 3883 ၼႆႉ 094-754-396 ဢၼ်ၼႆႉၵေႃႈလီၶႃႈ။ ဢၼ်ၼႆႉလီၶႃႈ။ 094-475-4396။ 96 ၼႆႉမီးငိုၼ်းၼႃႇ 96 ၼႆႉၼႃႇ 96 69 ၼႃႇ။ 065-753-4595။ ၸႂ်ႉလႆႈၶႃႈ။ 5445 ၼႆႉ ပဵၼ်ၵူၼ်းမီးပိင်ႇၺႃႇၼႃႇ။ 95 တႄႉ လၢပ်ႈလီၵေႃႈ 95 ၼႆႉ 087-455-652 ဢၼ်ၼႆႉလီၶႃႈ လီၶႃႈ။ ၸူမ်းၶႃႈယဝ်ႉ ၸူမ်းၶႃႈယဝ်ႉ ၸူမ်းၶႃႈယဝ်ႉၼေႃႈ။ ပေႃးသိုဝ်ႉၼမ်ႇပၢတ်ႈၽူင်းၼႆႉၼႃႇ သိုဝ်ႉတူဝ်ယႂ်ႇယႂ်ႇၼႃႇ သိုဝ်ႉတူဝ်ယႂ်ႇယႂ်ႇ 6 ၼႃႇ သိုဝ်ႉတူဝ် 6 ၼမ်ၼမ် သိုဝ်ႉတူဝ် 8 ၼမ်ၼမ်ၼႃႇ မီးငိုၼ်းၵႄႈၸိူဝ်းၼႆႉ။ 8 ၼႆႉ မီးသီႇတူဝ်ၸိူဝ်းၼႆႉၵေႃႈလႆႈ 8 ၼႆႉ မီးသၢမ်တူဝ်ၵေႃႈလႆႈ မီးသွင်တူဝ်ၵေႃႈလႆႈ 8 ၼႆႉ။ သူၸဝ်ႈတူၺ်းလႄႈ ၵူၼ်းဢၼ်မီး 8 ၼၼ်ႉၼႃႇ လႆႈသိုဝ်ႉတီႈသူၼ်ဢွၼ်တၢင်းဢႃႈ။ 094-554-6939 ဢၼ်ၼႆႉလီၶႃႈ ဢၼ်ၼႆႉလီ။ မႂ်ႇသုင်ၶႃႈ လုင်းသြႃႇ ၶႂ်ႈလႆႈၽီပႂ်ႉငိုၼ်းပႂ်ႉၶမ်းၶႃႈဢေႃႈ။ လႆႈဢေႃႈ ၽီပႂ်ႉငိုၼ်းပႂ်ႉၶမ်းၼႆႉ သူယႂ်ႇမူတ်းယဝ်ႉၶႃႈ ၵိုတ်းသူလဵၵ်ႉၵူၺ်း။ သူလဵၵ်ႉၼႆႉ ၼိုင်ႈသူ 1200 ဢႃႈ ၼိုင်ႈသူ 1200 ၼိုင်ႈသူၼႆႉ 1200 ၼႃႇ။ သူယႂ်ႇလႆႈမူတ်းယဝ်ႉၶႃႈ။ သူယႂ်ႇ သူ 1500 ၼႆႉမူတ်းယဝ်ႉ ၵိုတ်းၸႃႉသူလဵၵ်ႉလဵၵ်ႉ သူလဵၵ်ႉၵေႃႈ 1200။ ပေႃးၶႂ်ႈလႆႈၵေႃႈ သင်ႇမႃးၶႃႈၼႃႈ။ မိူဝ်ႈလဵဝ်တႄႉ လုင်းသြႃႇႁဵတ်းဝႆႉသိုဝ်ႈ တႃႇထႅမ်ပၼ် ပေႃႈမႄႈပီႈၼွင်ႉႁဝ်းၶဝ် ပေႃးသိုဝ်ႉမၢႆၽူင်း ပေႃးသိုဝ်ႉၽီပႂ်ႉငိုၼ်းပႂ်ႉၶမ်း ပေႃးသိုဝ်ႉမႅင်းပူၶမ်း ပေႃးသိုဝ်ႉတီႈလုင်းသြႃႇၼႃႇ လုင်းသြႃႇတေထႅမ်ပၼ်သိူဝ်ႈ ႁဵတ်းပဵၼ်တီႈမၢႆတွင်းဢႃႈ သိူဝ်ႈ 789 289 ၼႃႇ ထႅမ်ပၼ် လႆႈၶွင်ထႅမ်ဢႃႈ။ ၸူမ်းယဝ်ႉၶႃႈ လုင်းသြႃႇၼေႃႈ။ ဢၼ်ၼႆႉသမ်ႉ 094-893-1169 ၼႃႇ။ ဢၼ်ၼႆႉၵေႃႈ ၸႂ်ႉလႆႈယူႇၼႃႇ။ ပေႃးဝႃႈမၼ်းမီး 69 69 ၼႆႉ ငိုၼ်းလီၼႃႇ။ ပေႃးဝႃႈ ယႃႇပေၸႂ်ႉႁိုင်ၼႃႇ ယႃႇပေၸႂ်ႉႁိုင်။ ပေႃးမီးငိုၼ်းၼမ်မႃးၵေႃႈ ပႅတ်ႈႁႂ်ႈ သိုဝ်ႉဢၼ်လီလီၼႃႇ။ ပေႃး 69 ၼႆႉ လႆႈငိုၼ်းလီၼႃႇၶႃႈ။ ပေႃးသိုဝ်ႉၼႆႉ မၢႆၽူင်းၼႆႉ သိုဝ်ႉ 69 ၼႆႉ လီဝႃႈလီ လႆႈငိုၼ်းလီၼႃႇ။ 69 969 ၼႆႉ ၶႅၼ်းလီဢႃႈ။ မႂ်ႇသုင်ၶႃႈ ပေႃႈသြႃႇၼႃႇ။ ၶႂ်ႈလႆႈတေႃႇၶမ်း တေႃႇၶမ်းၵေႃႈမီး တေႃႇငိုၼ်းတေႃႇၶမ်းၵေႃႈမီး မႅင်းပူႇငိုၼ်း မႅင်းပူႇၶမ်းၵေႃႈမီး ၽီပႂ်ႉငိုၼ်း ၽီပႂ်ႉၶမ်းၵေႃႈမီးၼႃႇ။ ပေႃးၶႂ်ႈလႆႈၵေႃႈ တၵ်ႉမႃးတၢင်းလၢႆးၼႃႇ။ ၽီပႂ်ႉငိုၼ်း ၽီပႂ်ႉၶမ်းၼႆႉ 1,200 ၵႃႈ ၼိုင်ႈၸဝ်ႈၼႆႉၼႃႇ။ ဢၼ်ၸႂ်ႉယႂ်ႇတႄႉ သဵင်ႈၵႂႃႇ ၵေႃႈဝႃႈ ပီႈၼွင်ႉမိူင်းတႆး မႃးသိုဝ်ႉၼမ် ၵမ်ႈၽွင်ႈယူႇၵျွၵ်ႉမႄး ၵမ်ႈၽွင်ႈယူႇမိူင်းသူႈ ၵမ်ႈၽွင်ႈယူႇၼႂ်းမိူင်းတႆးႁဝ်းၼၼ်ႉၼႃႇၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵႂႃႇငၢႆႈမႃးငၢႆႈ ပိူၼ်ႈၵႂႃႇငၢႆႈမႃးငၢႆႈၼႃႇ ပိူၼ်ႈၵေႃႈမႃးသိုဝ်ႉမိူဝ်း ၵမ်ႈၽွင်ႈဢဝ်မိူဝ်းၶၢႆ မိူဝ်းၶၢႆတေႃႇ ၶဝ်ၵူၼ်းလႅတ်းၼႆႉ ၶဝ်မႃးသိုဝ်ႉမိူဝ်း 1,500 မၼ်းတူၵ်းငိုၼ်းမၢၼ်ႈၵႃႈႁိုဝ် 1,500 ၼႆႉ ၶဝ်ၵေႃႈမိူဝ်းၶၢႆ ၶဝ်မိူဝ်းၶၢႆမိူင်းႁဝ်း ၶဝ်မေႃၵႃႉ ၵမ်ႈၽွင်ႈၼႆႉ ၽီပႂ်ႉငိုၼ်းပႂ်ႉၶမ်းၼႆႉ ၵမ်းၵမ်းမႃးသိုဝ်ႉၼႃႇ တူၺ်းၶဝ်ၼႆႉၼႃႇ။ ႁဝ်းထၢမ်ၶဝ် ၶဝ်ဝႃႈ မိူဝ်းပၼ်တႆးၵေႃႉၶဝ် မိူဝ်းပၼ်ပီႈၼွင်ႉၶဝ်ၼႆႉ ၶဝ်မေႃၵႃႉမေႃၶၢႆၵေႃႈလီလူး ၶွင်လီၼႃႇ။ မီးၶွင်လီၵေႃႈလီဢႃႈ။ ၶွင်လီၼႆႉ ပေႃးမႃးယူႇၼႂ်းတႆးႁဝ်း တႆးႁဝ်းၵေႃႈပဵၼ်သထေး။ တူၺ်းဢႃႈ မိူင်းထႆးၼႆႉ ၶွင်လီၼမ်ၼႃႇ။ ၽြႃးလီ သႅင်လီ ၶုၼ်ၽီလီ မီးမိူင်းထႆးၼမ်ၼႃႇ ၼႃႇ။ မိူင်းထႆးၼႆႉ မီးဢၼ်ထွတ်ႈဢၼ်မျၢတ်ႈၼမ်ၼႃႇၼေႃႈ။ ပိူၼ်ႈပဵၼ်သထေး မိူင်းထႆးၼႆႉ။ 09455466939 ဢဝ်လူး ဢၼ်ၼႆႉ ၶႅမ်ႉၵႄႈ မၢႆၽူင်းၶႅမ်ႉၵႄႈ လီဢၼ်ၼႆႉ လီတႄႉတႄႉၼႆႉတႄႉ။ 0944287641 ဢၼ်ၼႆႉမီး 76 ပေႃးမီး 76 တႄႉ ပိူၼ်ႈၸႂ်ႉၼႃႇ။ ပေႃးမီးငိုၼ်းၼမ်ၵေႃႈ ပႅတ်ႈႁႄႉ ႁႃသိုဝ်ႉၶႅမ်ႉၶႅမ်ႉၸႂ်ႉၼႃႇ။ ၵဵပ်းငိုၼ်းၵဵပ်းသင်ႁႂ်ႈၵေႃႈ ပေႃးမီးငိုၼ်းၵေႃႈ သိုဝ်ႉၶႅမ်ႉၶႅမ်ႉၼႃႇ။ ဢၼ်ၼႆႉမၼ်းမီး 76 76 ၼႆႉမၼ်းလွတ်ႈၽေး ၸႂ်ႉႁိုင်လီ ပေႃးဢမ်ႇၸႂ်ႉႁိုင်လႄႈ ဢမ်ႇပႅင်ၼႃႇ။ 0657432964 မီးလႄႈ တူဝ်ငိုၼ်းၼႆႉ 64 ၼၼ်ႉၼႃႇ 64 လီဢႃႈၶႃႈ မီးတူဝ်ငိုၼ်းၼေႃႈ။ လုင်းသြႃႇႁဝ်းယူႇတီႈလႂ်ၶႃႈ။ လုင်းသြႃႇယူႇတီႈၵဵင်းမႆႇ။ လုင်းသြႃႇၶူးမိူင်းလီ ယူႇၵဵင်းမႆႇၼႃႇ။ ၼႆႉၸိုဝ်ႈဝႃႈ လုင်းသြႃႇၶူးမိူင်းလီ ယူႇၵဵင်းမႆႇၶႃႈၼႃႇ။ မၢႆၽူင်းလုင်းသြႃႇၵေႃႈ 0987893568 ၼႃႇ။ 0987893568 ၼေႃႈ။ ဢဝ်တင်းၵမ်းၼေႃႈ သၢမ်ၵမ်းၼေႃႈ။ 0987893568 ၼႃႇ။ ၼႃႇ ၸႂ်ႈမႂ်ႇလႄႈ ထူဝ်းမႃးႁႃလုင်းသြႃႇလႄႈၼႃႇ။ သိုပ်ႇၽူင်းၼႆႉ ပိူၼ်ႈႁွင်ႉ ၵႂၢမ်းမိူင်းႁဝ်းၼႆႉ ပိူၼ်ႈဝႃႈ သိုပ်ႇၽူင်းၼႆႉ သိုပ်ႇၽူင်းမႃးႁႃလႄႈၼႃႇ။ 094440546 ဢၼ်ၼႆႉ မိူဝ်ႈၵႆႈၵေႃႈလၢတ်ႈဝႃႈ ဢၼ်ၼႆႉၵေႃႈ ၸႂ်ႉၵႂႃႇလႄႈၼႃႇ ၸႂ်ႉၵႂႃႇလႃႈ။ ပေႃးဝႃႈ ဢၼ်လီလီၵေႃႈမီးယူႇလူး။ 456 ၼႆႉ ပဵၼ်သထေးၵေႃႈ 456 ၼႆႉ ပဵၼ်သထေး ၸႂ်ႉလႆႈၵူၺ်း။ ၵူၺ်းၵႃႈ ယႃႇပေၸႂ်ႉႁိုင် ယႃႇပေၸႂ်ႉႁိုင်။ ပေႃးမီးငိုၼ်းၼမ်မႃးၼႆၵေႃႈ ႁဝ်းၵေႃႈသိုဝ်ႉၶႅမ်ႉၶႅမ်ႉႁေ သိုဝ်ႉလွတ်ႈၽေး။ ဢၼ်ၼႆႉၼႆႉ ပေႃးမၼ်းမီးသုၼ်ၼၼ်ႉၵေႃႈ ပေႃးဢမ်ႇမီးသုၼ်ၼၼ်ႉၵေႃႈ လီၵူႈတူဝ်။ 44 ၼႆႉၵေႃႈ မေႃလၢတ်ႈမေႃၸႃၼေႃႈ။ 54 ၵေႃႈ လၵ်းလႅမ်ၼႃႇ။ 45 ၵေႃႈ မီးပိင်ႇၺႃႇ။ 56 ၵေႃႈ ပဵၼ်သထေးၼႃႇ။ ၵူၺ်းၵႃႈၼႃႇ သုၼ်မီးၼႂ်းၵၢင်ၼႃႇ။ ပေႃးႁဝ်းသိုဝ်ႉမႃး ႁဝ်းဢမ်ႇလူဝ်ႇၸႂ်ႉႁိုင်ၼႃႇ။ ပေႃးဢမ်ႇၸႂ်ႉႁိုင်ၼႆ ဢမ်ႇပႅင်။ ၵဵပ်းငိုၼ်းၵဵပ်းသင်ႁႂ်ႈ ပေႃးမီးငိုၼ်းႁဝ်းၵေႃႈ သိုဝ်ႉဢၼ်လီလီၼေႃႈ။ သိုဝ်ႉဢၼ်လီလီ တေလွတ်ႈၽေး။ ၸူမ်းယဝ်ႉၶႃႈ ၸူမ်းယဝ်ႉၶႃႈ ၸူမ်းယဝ်ႉၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၼမ်ၼမ် ၶွပ်ႈၶုၼ်းၼမ်ၼမ်ၶႃႈ။ ၵေႃႈ မိူဝ်ႈၼႆႉၵေႃႈ ႁူပ်ႉၵၼ် ၵႃႈၼႆႉၵွၼ်ႇ၊ မိူဝ်ႈၽုၵ်ႈၵေႃႈ ႁူပ်ႉၵၼ်ထႅင်ႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း တႆးၵေႃႉၶဝ် ၵူႈၵေႃႉၶႃႈ ၽူႈထွမ်ႇငိၼ်းတင်းသဵင်ႈ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလီသေတွၼ်းသေၵဝ်ႇၶႃႈ၊ ႁႂ်ႈမီးပိင်ႇၺႃႇၼမ်ၼမ်၊ ႁႂ်ႈႁႃတၢင်းႁူႉၼမ်ၼမ်၊ ႁႂ်ႈလၵ်းလႅမ်ၵူႈဝၼ်း၊ ႁႂ်ႈတူဝ်တွၼ်းၵူႈဝၼ်း၊ ႁႂ်ႈမီးငိုၼ်းမီးၶမ်းၼမ်ၼမ် ၵူႈဝၼ်းၵူႈဝၼ်း၊ ႁႂ်ႈပဵၼ်သထေးလူင်ၼႃႇ၊ ႁႂ်ႈပဵၼ်ပေႃႈလဵင်ႉပိူၼ်ႈ၊ ႁႂ်ႈပဵၼ်မႄႈလဵင်ႉပိူၼ်ႈ၊ ႁႂ်ႈပဵၼ်ႁူဝ်ၼႃႈပိူၼ်ႈ၊ ႁႂ်ႈပဵၼ်ၽူႈၼမ်းပိူၼ်ႈ၊ ႁႂ်ႈမီးၵၢမ်ႇလီ ၵုသူဝ်ႇလီ မီးပႃႇရမီႇ မီးဢမ်းၼၢတ်ႈ ၸူဝ်ႈလီလၢပ်ႈလီ ႁဵတ်းတေႃႇၵေႃႇမၢၼ်ႇ ႁဵတ်းၵၢၼ်သင်ၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁၢင်ႈလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။